လူဝ်ႇ ဢၼ်ၼႆႉၵေႃႈ ပိူၼ်ႈႁဵတ်းၵေႃႈႁဵတ်းၼၼ် ဢမ်ႇမေႃႁဵတ်းၼႃႇ။ လူတ်ႉၶႆႇဢၼ်ၶႆႇ ၶႆႇႁုပ်ႈလုၵ်ႈ ၶႆႇဝႃႈ ၽဵတ်ႉ ၼႃႇ ၼႆႉ ၶႆႇႁုပ်ႈလုၵ်ႈၽဵတ်ႉ မိူၼ်ၵၼ်ၼႃႇ။ ဢဝ်လႄႈ ၼိုင်ႈ သွင် သၢမ် ၼိုင်ႈ သွင် သၢမ် ဝႃႈသိုဝ်ႉဢၼ်ၶဝ်ႈသွႆး သွႆးၼၼ်ႉၼႃႇ။ ၼၼ်ႉၶႆႇၶဝ်ႈသွႆးၼႆႉ ၶဝ်ႈသွႆးၼႆႉ မၼ်းႁဵတ်းၶႅမ်ႉယူႇ။ ၵေႃႈမႃးၵိၼ်ၵူႈဝၼ်းလႄႈ ဝၢၼ်ၼေႃႈ။ ၸႂ်ႈမၼ်းႁဵတ်းၼႆလႄႈ ၵေႃႈလႆႈ ၵေႃႈတွင်ႈမႆႈၼေႃႈ ၶဝ်ႈ တွင်ႈမႆႈၼႆႉ ပေႃး တွင်ႈမႆႈၵေႃႈ ၵေႃႈၵိၼ်မႃး တႄႉဝႃႈ ၵႂႃႇၸွႆႈႁဵတ်းဢွတ်ႇၼႃႇ ၵႂႃႇၸွႆႈ ၵႂႃႇၵေႃႈၵႂႃႇ ၼႆႉလႄႈလႃႇ ၼႆႉ ၸႅင်ႈလႄႈလႃႇ ဢူဝ်ႈ ၼႆႉ ၵေႃႈၵႆၵေႃႈၸၢတ်ႈ ယၢင်ႈၵႂႃႇတီႈၵေႃႈၽႅဝ် ပႆၵႂႃႇ ပႆၶီႇလူတ်ႉလႃႈ ပႆၶီႇလူတ်ႉၵေႃႈ ၸၢႆႇၵၼ်လူတ်ႉၵေႃႈ ၼၼ်ႉၼႃႇၼေႃႈ။ ၶီႇလူတ်ႉၼႃႇ လူတ်ႉၼႃႇ ၶီႇလူတ်ႉမၼ်းၵေႃႈလႆႈလူး ၼၼ်ႉၼႃႇ ၼၼ်ႉၼႃႇ ဢူဝ်ႈ ၵႃႈမူင်းၵေႃႈမီး ပႆၵႂႃႇလႃႈ ပႆၵႂႃႇ ပႆၵႂႃႇ မႃး ပႆၵႂႃႇ ၵႂႃႇ ၵေႃႈသီႇဢႅမ်ႇ မႃးၸွႆႈၵေႃႈ ဝၢၼ်ႈၵေႃႈ ၵႂႃႇၵိၼ်တူၺ်းလႆႈ သူလဵၼ်ႈလႆႈၵိၼ်ၼႂ်းၵမ်းတူၺ်းၵႂႃႇ မႃးၸိူင်ႉၼႆ မိူင်းထႆးမႃးၼႆႉ ၶႅပ်းတိၼ်ၵေႃႈဢမ်ႇသႂ်ႇ ၵူၼ်းၵႂႃႇမိူင်းထႆးၶဝ်ၵေႃႈ ဢမ်ႇသိုဝ်ႉၶႅပ်းတိၼ်မႃး ပၼ်လုၵ်ႈပၼ်လၢၼ်ၼႆႉ တႄႉမႃး ယွၵ်ႇလႄႈ ၶႅပ်းတိၼ်ၵေႃႈဢမ်ႇမီးၼႃႇ ဢိတ်းၼိုင်ႈၼႆႉ ၶႂ်ႈၶႂ်ႈ ၵိုတ်းၵေႃႈလႃႇ မိူင်းထႆးဢမ်ႇသႂ်ႇဢႃႈ ဢေႃႈ မႃးထိုင်မိူင်းၵႆ ၵႃႈလမ်းၽႅဝ်လႄႈၼႃႇ။ မႃးထိုင် မႃးမိူဝ်ႈၼႆႉ မိူဝ်ႈဝႃးလႆႈသဵင်ႈ ၵူႈဝၼ်းၵေႃႈ သင်ၵေႃႈ ဝၼ်းၼႆႉၵေႃႈ သပ်းယဝ်ႉဝႆႉ ဢၢမ်းၵျႃႉ ၵၢပ်ႈမိူဝ်ႈႁဝ်းတႄႉ ၶုတ်းၶီႈၶုတ်းၶႃႈ ႁဝ်းၵေႃႈၵိၼ်လႆႈ မိူဝ်ႈလဵဝ်ၼႆႉ သမ်ႉမႃးၽၵ်းဢဝ်ဝႃႈမႂ်း ၼိူဝ်ႉၵေႃႈၽၵ်း မၢၵ်ႇသၢင်ႈၵေႃႈၽၵ်း ဢဝ်မႃးၽၵ်းဢဝ်ၼိူဝ်ႉၵေႃႈၼေႃႈ မၢၵ်ႇသၢင်ႈၵေႃႈၽၵ်း ၵေႃႈသမ်ႉမႃးၵဵပ်းထႅင်ႈၵၼ်ဝႃႈ ၶၢႆၵိၼ်ၶွင်ၵေႃႈ မႃး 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 ဢၼ်ၼၼ်ႉ ၵိၼ်ယဝ်ႉ မႃးလႄႈ မႃးလႄႈ။ ဢူဝ်ႈ ၵႂႃႇမႃး မႃးၸွႆႈၵၼ်ယဝ်ႉ ၵႂႃႇမႃး မႃးလႄႈ ၵႂႃႇၵိၼ်ယဝ်ႉ။ လႆႈၸွႆႈဝႆႉၼႃႇ။ သင်ၵေႃႈ ၵႂႃႇ ပိူၼ်ႈဝႃႈ ၵူႈလႃႈ ၶႃႈဢေႃႈ။ ဢူဝ်ႈ ၵူႈမီးဝႃႈၼႆႉ ၸၼ်ၼႆႉလႃႈၵေႃႈၼႆ မိူဝ်ႈၵွၼ်ႇၼႆႉ ႁဝ်းၸွပ်ႇၵူႈမိူဝ်ႈ ၵေႃႈသမ်ႉမႃးဝၢၼ်ၼႃႇ မိူဝ်ႈၼႆႉ သမ်ႉမႃးၸႂ်ႉၶႃႈဢေႃႈဝႃႈ။ ၵူႈဝၼ်း ၵူႈဝၼ်းၵေႃႈဝၢၼ်ယူႇဢေႃႈ။ ၼႃႇ ၸႂ်ႈ ၵူႈၵိၼ်ၸူးၶႅမ်ႉယူႇ။ ဢူဝ်ႈ ဝၼ်းၼၼ်ႉ ၵူႈဝၼ်းၼႃႇ မူႇ ၵူႈၵိၼ်ၼႆႉ။ ဢဝ်ႁၢင်ႈႁဵတ်းၶုၼ်လႃႇ။ ၶီႈဢိူဝ်ႈ။ ၶီႈယၢင်ႇဢႃႈ။ ၶီႈၵႂၢႆး။ ၶီႈၵႂၢႆးဢႃႈ။ ၶီႈၵႂၢႆး ႁၢင်ႈတီႈၵူၺ်းသူၶဝ် တၢင်ႇမႃးသႂ်ႇ။ ၵိၼ်ဝႃႈ ၵိၼ်ၵေႃႈလႄႈ။ ၵိၼ်တႄႉ ဢမ်ႇၶႂ်ႈၵိၼ်ဢီႈၵႃႈၼေႃႈ။ ႁဝ်းၼၼ်ႉၵေႃႈ ဢဝ်ၵေႃႉ 5 ဝၢတ်ႇၼေႃႈ။ မၼ်းတေလဵင်ႉဢႃႈ မၼ်းတေသိုဝ်ႉၵိၼ်ၵႂၢႆးဢႃႈ။ သိုဝ်ႉၵေႃႉၽႂ်ၵေႃႉမၼ်း ဢလူဝ်ႇ ၵူၺ်းၵႃႈမိူင်းထႆးမႃး တီႈ တီႈ မၼ်းၵေႃႈဢဝ် 5 ဝၢတ်ႇဢႃႈ။ 5 ဝၢတ်ႇၵူၺ်းၼေႃႈ။ 5 ဝၢတ်ႇဢႃႈ မႃးၵေႃႈ။ 5 ဝၢတ်ႇၵူၺ်း 5 ဝၢတ်ႇၼႆႉ မၼ်း ပေႃးယိပ်းမႆႉထူဝ်ႇၼႆႉၵေႃႈ ၵူဝ်သွႆ ၶုၵ်ႉယူႇၼႃႇ။ သုၵ်ႉၵူႈဝၼ်းဢႃႈ။ 5 ဝၢတ်ႇၼေႃႈ မႂ်းၼေႃႈ။ လူဝ်ႇႁၼ်ၵေႃႈ ၵႂႃႇထႅင်ႈလႄႈ။ လူဝ်ႇ ၵၼ် ပီႈၼွင်ႉၵၼ်ၼင်ႇၵၼ် မႂ်းၵေႃႈ 5 ဝၢတ်ႇဢႃႈ။ 5 ဝၢတ်ႇၵႃႈ။ ဢေႃႈၶႃႈ 5 ဝၢတ်ႇ။ 5 ဝၢတ်ႇၼေႃႈ မႂ်းၵေႃႈၼေႃႈ။ ၸၢင်ႈၵၼ်ၵေႃႈ ၵႂႃႇထႅင်ႈယဝ်ႉၼႃႇ။ ၼမ်ႉၵေႃႈ မီးၼႂ်းၼၼ်ႉၼႃႇ မီးၼႂ်းဢုပ်ႇမႃး။ ၶဝ်ႈၵၼ်ၼေႃႈ။ ၵေႃႈ ၽၵ်းႁႂ်ႈၸွင်ႇ ၵေႃႈ ၼိုင်ႈၵေႃႈ ၶွင် ၵေႃႈ ပဵၼ်ၵၼ် ၼမ်ႉလဵဝ်ၵၼ်ၼႆႉၵေႃႈ ၼမ်ႉသူမ်ႈ ၵျိူၵ်ႈသူမ်ႈၵေႃႈလႆႈ ၵျိူၵ်ႈၸဵမ်းၵေႃႈလႆႈ ၵွၼ်ႇၽဵတ်ႉၵွၼ်ႇလႅင်ၼႆႉၼႃႇ ၸဵမ်းၵွၼ်ႇၶၢဝ်ၼႆႉ။ ၼႆႉၵႃႈ ၵႃႈၼႆႉ ဢၼ်ၼႆႉ 5 ဝၢတ်ႇ ၼႆႉ သိုဝ်ႉၵႂႃႇလင် 5 ဝၢတ်ႇ ၼႆႉ 5 ဝၢတ်ႇ။ ဢူဝ်း ဢၼ် 5 ဝၢတ်ႇ ဢၼ်ၼႆႉၵေႃႈ 5 ဝၢတ်ႇ ၼႆႉမၼ်းလႆႈဢေႇ လႆႈၼၼ်ႉ ဢၼ်ၼႆႉလႆႈဢေႇ မၼ်းႁၼ်လႆႈဢႃႈ။ မၼ်းမိူၼ်ၵၼ်။ ဢၼ်ပဵၼ်ႁၢင်ႈၼႆႉ မၼ်းမိူၼ်ၵၼ်ၼႃႇ။ ဢၼ်ၼွင်ႉၵဝ်လူး။ ဢၼ်ၵဝ်ပဵၼ်ၼွင်ႉၵူၺ်းၼႄႇ ၵူႈၵေႃႉမႃးၵိၼ်ၵူႈဝၼ်းၼႆႉ။ ပဵၼ်ၼွင်ႉၵေႃႈ မၼ်းမိူၼ်ၵၼ်ၼႄႇ ဢၼ်ပဵၼ်တပ်းၼႆႉ မၼ်းပဵၼ်ပွတ်ႇလူး ၼႆႉမၼ်းပဵၼ်ပွတ်ႇလူး။ မၼ်းၵေႃႈယူႇၼႂ်းတွင်ႉမိူၼ်ၵၼ်ၼႃႇသႄႈ။ မၼ်းဝႃႈ ဢၼ်တပ်းၼႆႉ ၼၵ်းဢိတ်း ပွတ်ႇၼႆႉ ဝႃႈဢေႃႈ။ မၼ်းႁူႉႁႃႉ။ ၼၼ်ႉၼႃႇ ၵေႃႈမၼ်းၵေႃႈ ပဵၼ်ၵၼ်ၼႃႇ မၼ်းလႆႈၵႄႈ ၶိုၼ်းၵၼ်မႃး ၵိၼ်ဝၼ်း ဝၼ်း သင်မီးၼမ်ႉၶူၵ်ႉၸပ်းၼႆႉလႄႈ ဝၢၼ်ၵႄႈၼႃႇ။ မီးဢေႃႈ မီးဢေႃႈ မီးၵႃႈ မီးၵႃႈ။ ဢေႃႈ ၼႆႉ ဢဝ်ဝႆႉၵူၼ်း ယႃႇမိူဝ်ႈၵူၼ်းမိူင်းထႆးၼႆႉ မႃးၶႂ်ႈၵိၼ်ၼမ်ႉၶူၵ်ႉ ၶိုၼ်းၵေႃႈယူႇမိူင်းၼႆႉ ၵေႃႈၶႂ်ႈၵိၼ်ၵွင်ႈၼႆႉၵေႃႈ လၢင်ႉလႄႈ ယႃႇမႃး လၢင်ႉဢႃႈ မူႇ မၼ်းၼမ်ႉတေမႃးၸၢင်ႈၼႆႉၵေႃႈ ယႃႇပေလၢင်ႉၵေႃႈ ယႃႇမႃး ၼႆႉ ၸွၼ်ႉၵေႃႈ ၵေႃႈၸႂ်ၵေႃႈ ၽိတ်းၼမ်ႉ ၽိတ်းၼမ်ႉ ဢိူဝ်ႈ လႆႈ ၸွၼ်ႉယၢမ်းႁၼ်ၵွင်ႈၼႆႉ ဢဝ်ႁဵတ်းၵွင်ႈၵူႈဝၼ်း ဢဝ်ၼမ်ႉၵွင်ႈမႃးၶူၵ်ႉၼႆႉ ၵွင်ႈၼႂ်းဝၢၼ်ႈ ပႆထၢမ်တူၺ်း ၵေႃႈၵဵဝ်ႇၵႂႃႇဝၢၼ်ႈ ႁိုဝ်မၼ်း ၵေႃႈမႆႈၵိၼ်ၼမ်ႉၶူၵ်ႉၼေႃႈ။ ၵိၼ်ၵေႃႈလႆႈ ၵိၼ်ၶူၵ်ႉၵေႃႈလႆႈ ၵိၼ်ၵႂႃႇၵေႃႈလႆႈ ၵိၼ်ၵႂႃႇၵေႃႈလႆႈ ၸဵမ်မိူဝ်ႈၼႆႉ ၵိၼ်ၵႂႃႇၵေႃႈလႆႈ ၵိၼ်ၵႂႃႇလႃႈ ၵိၼ်ၵႂႃႇၵေႃႈလႆႈ ၵေႃႈလိူဝ်လႆႈဢေႇ မႃးၵပ်းၼမ်ႉၶူၵ်ႉ ၸႂ်ႈႁႂ်ႈတဵမ်တဵမ် ၵိၼ်မႃး လႆႈဝႃႈ မႃးလႄႈ ၼမ်ႉၶူၵ်ႉသူၵေႃႈ ႁဝ်းလႆႈႁဝ်းၵိၼ် သင်သူသင် ၼမ်ႉသူမ်ႈမၼ်းၼၢဝ်း မၢင်ပၼ်ႁဝ်းၵေႃႈ ႁဝ်းၵေႃႈၵိၼ် သင်မီးတႄႉ ၼမ်ႉသူမ်ႈမၼ်းၼၢဝ်းဢႃႈ ႁေး တႄႉ ၶဝ်ႈသွႆးၵပ်းၼမ်ႉၶူၵ်ႉၼႆႉၵႃႈ။ မႃး မႃး ပၼ်မႃး။ ဢၼ်ၼေႃႈ ၵိၼ်ၼႆႉၼႆၵေႃႈ ၼႆႉၼေႃႈ မိူၼ်တင်းမိူင်းထႆးလူင်ၼႆႉၼေႃႈ။ ၼႆႉၼၼ်ႉၵေႃႈ ၸဝ်ႈၶီႈၶႃႈၼႃႇ ၸဝ်ႈဢႅဝ်ယၢဝ်းၵိုၵ်းငိုၵ်းၼႃႇ။ ၵေႃႈမေႃၵိၼ်ၵေႃႈ မဵဝ်းၼၼ်ႉ ၼႆႉၼႆ လူင်းမႃးသၼ်ႇမႃး တိုၼ်းတိုၼ်း ပေႃးမႃးထိုင်သူင်ႇဝႃႈ ပေႃးဢမ်ႇၵိုတ်းႁၢင်ႈမေႃႈ ၸဝ်ႈၶီႈၶႃႈၼၼ်ႉ ၸဝ်ႈဢႅဝ်ယၢဝ်းၼၼ်ႉ။ ဢႃႈ မႆႈၸူဝ်ႈ ယင်းမေႃတႆႈႁႃႉ ၵေႃႈမေႃၵိၼ်ၵေႃႈ သႂ်ႇၶိုၼ်းၼၼ်ႉ ၼႆႉ မိုဝ်းဢႃႈ ၼႆႉ ဢႅဝ်ယူႇၵႃႈ ဢႅဝ်ဢႃႈ ၼမ်ႉၶူၵ်ႉႁင်းမၼ်းလႆႈလႃႈ။ ၼႆႉၵေႃႈ မႂ်းၶႂ်ႈၵိၼ်ၼမ်ႉၶူၵ်ႉ ၼမ်ႉၽိတ်ႉၽိတ်ႉလႆႈ။ ၵေႃႈ ပေႃးၶၢမ်ႇလၢင်ႉၼၼ်ႉ ၵေႃႈဝႃႈ ၵေႃႈၼမ်ႉၽိတ်ႉၼမ်ႉၵိူဝ်မူတ်း ၵေႃႈဝႃႈၼႆ ၵေႃႈဝႃႈၼႆ။ ၵေႃႈတေၵိၼ်ၼႆပွၵ်ႈလႄႈၵေႃႈ ၼမ်ႉၶူၵ်ႉမဵဝ်းႁိုဝ်လႃႈ။ ၼၼ်ႉ ၼမ်ႉၶူၵ်ႉဢၼ်ၼႆႉ။ ဢူဝ်း ၵွႆးၶိင်းမူတ်းလူး ယူႇပဵၼ်ၼမ်ႉၶူၵ်ႉမဵဝ်းၵူၼ်းၶၢႆၼႆႉၵေႃႈ မၼ်းၸင်ႇပဵၼ်ၶူၵ်ႉမဵဝ်းၼႆလႃႈ။ မၼ်းဝႃႈၵေႃႈလူး ၵေႃႈမႃး မၼ်းၶႂ်ႈၵိၼ်ၼမ်ႉၶူၵ်ႉ ၵေႃႈၵၢၼ်ႉပုမ်ႇၶၢမ်ႇလၢင်ႉ ၼမ်ႉၽိတ်ႉၼမ်ႉၵိူဝ် ပႅတ်ႈၵေႃႈ ၵေႃႈမႃးၽဵတ်ႉဢွၵ်ႇ ၵေႃႈမႃး ဢူဝ်း မီးၵၢင်ႉမူတ်းၼႆလႃႈ ပေႃးဝႃႈၶႂ်ႈၵိၼ်ၼမ်ႉၶူၵ်ႉၼၼ်ႉ ဢၼ်ပိူၼ်ႈၶၢႆၼႂ်းၶူတ်ႇၼႃႇ ဢၼ်လၢင်ႉၼမ်ႉၶူၵ်ႉမႃးပၼ်ၵိၼ်ဢဝ်လႄႈ မၼ်း ဝၢၼ် ၵေႃႈယင်းဢၢမ်းႁူဝ် ၵေႃႈဝႃႈၵေႃႈလဵၼ်ႈၸွမ်းၵူႈဝၼ်း ၵေႃႈဢမ်ႇၵိၼ်ၼမ်ႉၶူၵ်ႉၼႆႉ ပွင်ႇဢႅပ်ႇဝၢၼ် ပႆထၢမ်တူၺ်း ပွင်ႇဝၢၼ်ၵေႃႈ ပႆၵိၼ်တူၺ်းၵေႃႈ ဝၼ်းၼႆႉၵေႃႈၼႃႇ လီၵိၼ်ၼႃႇ ၵေႃႈလႆႈ လီၵိၼ်ၼေႃႈ ၵိၼ်ၼေႃႈ ထွၵ်ႇပႅတ်ႈၼႆႉၵေႃႈ ႁူႉ ႁူႉ ၵူႈဝႃႈ ၵေႃႈယင်းဢၢမ်းၸႂ်မိူဝ်ႈၼႆႉ ၵေႃႈဝႃႈ ၼမ်ႉၶူၵ်ႉၵေႃႈ ဢမ်ႇၶႂ်ႈၵိၼ်ဝႃႈ ၵေႃႈဝႃႈၼႆ မီးၸၢတ်ႈမီးၸေး ၵူၼ်းဝၢၼ်ႈၼွၵ်ႈ ၼမ်ႉၶူၵ်ႉၵေႃႈ မၼ်းဢမ်ႇပဵၼ်ၸိူင်ႉႁိုဝ်လႃႇ ၵေႃႈဢမ်ႇၸႂ်ႈၶူၵ်ႉၸိူင်ႉၼႆဢႃႈ။ ၸႂ်ႈ ၸႂ်ႈၶူၵ်ႉၼႆႉၼႆ။ မၼ်းမိူၼ်ႁိုဝ်ဝႆႉလႃႇ။ မၼ်းမိူၼ်ဝႆႉ ယၢင်ႇဢၼ်ၵွၵ်ႈၼႆႉၼႆႉ။ တဝ်ႈပဵၼ်ႁိုဝ်ဝႆႉဢႃႈ ပဵၼ်ဢွမ်ပႄႇလႅင်း ပိူၼ်ႈဝႃႈဢႃႈ။ ၶူတ်ႇၵေႃႈ ၶႃႈ ၶူတ်ႇဢွမ်ပႄႇလႅင်းဢွမ်ၼႆႉ။ ၵေႃႈလႆႈၵိၼ်တူၺ်း ပွင်ႇဝႃႈ တုၵ်ႉၶလႄႈ ပႆၵိၼ်ၽီၶူၼ် တုၵ်ႉၶလႄႈ ယင်းၵိၼ်ၵၼ် လႆႈဝၼ်း 200-300 ပေႃးလႆႈၵိၼ်ၼႆႉၵေႃႈ ပေႃးၵေႃႈလႆႈၵိၼ်ၶဝ်ႈၵိၼ်ၵိူဝ် ပေႃးၵေႃႈ ပေႃးယဝ်ႉၵေႃႈ တင်းဝၼ်းတင်းဝၼ်း ၵေႃႈလႆႈဢဝ် ၵလိူမ်ႇၵလိူမ်ႇဝႆႉလႃႈ။ ၵေႃႈသႂ်ႇၵိူဝ်လႄႈ တဵမ်ဝႆႉၵႃႈ မၼ်းသႂ်ႇၵိူဝ် ၸၢင်ႈၸူတ်းၵူၼ်းလဵဝ်လေႃႈ။ ဢၼ်တႄႉ ၽၢၼ်ႇၶိုၼ်ႈမႃးၵႆႉ ၼႆႉၵိၼ်ၼမ်ႉၵွၵ်းၼႆႉ မၼ်းၵေႃႈ ဢႃႈ တႄႉ လွၼ်ႉၼႆႉၵေႃႈ ၵွၵ်းၵေႃႈ ၼႆႉၵိၼ်ၵွၵ်းလၢႆဢႃႈ။ တၵ်းၼမ်မႆႈၵႃႈ။ လႆႈလေႃႈ ဝႃႈလႄႈ ထႅင်ႈဢီႈသင်ထႅင်ႈ မိူဝ်ႈဝႃး ၵူၼ်းမိူင်း ၵမ်းၵမ်း ထၢမ်မၼ်း ထၢမ်မၼ်းၼေႃႈ ႁဝ်းလႆႈႁပ်ႉႁူႉလိူင်ႈၼေႃႈ ထၢမ်ႁူႉလိူင်ႈဝႃႈ ႁူႉလိူင်ႈၵေႃႈ ပိူၼ်ႈဝႃႈၵေႃႈဝႃႈ ၵေႃႈတူၺ်းၼႂ်း ၵေႃႈတူၺ်းတႆးယၢင်ႇၵေႃႈ ပိူၼ်ႈႁွင်ႉယၢင်ႇၼၼ်ၼႃႇ ၼင် ၼင်ၵၼ်ဝႃႈဢႃႈ ၵေႃႈမီးတၵ်းၼင်ၵေႃႈ တၵ်းယူႇၼႆႉ ၼႆႉၵေႃႈ ၼမ်ႉၶူၵ်ႉယူႇ ၼမ်ႉၼႂ်းလူင်ဝၢၼ်ႈ ၼမ်ႉမိူင်းထႆး ဝၢၼ်ႈၼမ်ႉမိူင်းထႆးမႃးလႄႈ ၵိၼ်ၼႆႉၵူႈဝၼ်း မိူင်းထႆးၼႆႉ ပိူၼ်ႈဢဝ်ၼမ်ႉႁၢင်ႈၵိၼ်မႃး ၵမ်းၼႆႉၵေႃႈမိူင်းထႆး ၵမ်းၼႆႉၵေႃႈမိူင်းထႆး ၼၼ်ႉၵေႃႈ ၶႂ်ႈၵၢၼ်ၸွမ်းသူဢေႈ ၵၼ်ႁဝ်းၵၢၼ်ၶွင်မိူင်းထႆးၼႆႉ ပိူၼ်ႈဝႃႈႁဵတ်းသူမ်ႈတမ်ၼႆႉ ပေႃးပဵၼ်တၢင်းမိူင်းႁဝ်း ပိူၼ်ႈဝႃႈမီးၵႂၢမ်းဝၢၼ်ၼႆၼႆႉၼႃႇဝႃႈ။ ဢဝ်လီမႃးယဝ်ႉ ဢဝ်ထဝ်ႈလႄႈ ၼင်ႇႁဵတ်းၵႂၢမ်းဝၢၼ်ၼႆႉ ၵႂၢမ်းၼႃႇ ထဝ်ႈယူႇ ၵေႃႈၼႆႉ ၵေႃႈၶိုၼ်ႈပႃးၼႆႉ လီဢၢမ်းၼႃႇ မိူင်းၼႆႉၵေႃႈ ပၼ်ၼႆ မိူဝ်ႈႁဝ်းၸႃႉ မီးမၢၵ်ႇၵႅဝ်ႈၸုၵ်းသႂ်ႇ သွင်သၢမ်ၶေႃႈ ၵေႃႈ ၽွင်ႈဝႃႈ လဵပ်ႈထႅင်ႈၼႆဝႃႈ ၸွၵ်းၶွတ်ႇၶွတ်ႇၼႆဝႃႈ ၼႆႉၵိၼ်ၵေႃႈ ဢၼ်ၼၼ်ႉၼႆႉ ၽၵ်းႁေဝႃႈ ၸိုဝ်ႈလၢႆလၢႆၵေႃႈ ဢမ်ႇႁူႉဢႃႈ။ ၵိၼ်ၸွတ်ႇၵိၼ်ၸေးၵေႃႈ ဝႃႈၼႆ လီဢၢမ်းၼႆႉ။ ၼမ်ႉမၢၵ်ႇၶီႈၼူဢႃႈ ႁဝ်းသဵင်ႈဢႃႈ မႃးၵႆႈၼႆႉ။ မူတ်းယဝ်ႉဢႃႈ တေမိူဝ်းလႆႈမိူဝ်းၵႂႃႇၼႃႇ။ ပေႃးဢမ်ႇၽၵ်းၵေႃႈ သမ်ႉဝႃႈ မိူၼ်ပိူၼ်ႈဝႃႈၼႆ သမ်ႉလႆႈၽၵ်းႁေထႅင်ႈဝႃႈ။ ၵေႃႈဝႃႈ မိူဝ်ႈၵွၼ်ႇၼႆႉ ၼိူဝ်ႉပႃၵေႃႈ လႆႈၽၵ်းၵႂႃႇဝႃႈၼႆ ၶိင်ႇပေႃးၶႂ်ႈႁႆႈယူႇ။ ၶုတ်းဢဝ်ၵေႃႈ ႁမ်ႉပႆႇၸႂ်ႈၵွၼ်ႇဝႃႈၼႃႇ။ ၵၢၼ်ဝၢၼ်ႈမိူင်း မိူဝ်ႈလဵဝ်ၼႆႉၵေႃႈ မိူဝ်ႈယူႇမိူင်းလႂ်ၵေႃႈ လႆႈႁဵတ်းမိူၼ်မိူင်းၼၼ်ႉ။ ၶိူင်ႈၸွႆႈၵေႃႈ ၵိၼ်ႁေဢိတ်းဢၼ်ၼႆႉ ၸွႆႈသိုဝ်ႉဢိတ်းဢၼ် မိူၼ်ၵၼ်ၵေႃႈ ၵေႃႈလႆႈၵေႃႈ ၸွႆႈၼႆႉ ၸွႆႈ ၵေႃႈလႆႈ ဝၼ်းၵေႃႈ မူႇၵူၼ်းၼႃႇ မိူင်းထႆးၵေႃႈ မႃးတႄႉ ၵေႃႈတႄႉ ၶၼၢတ်ႇၶဝ်ႈသွႆး 5 ဝၢတ်ႇ 5 ဝၢတ်ႇ ၼမ်ႉၼၵ်းၵၼ် တၢင်ႇၵၼ်ၼၼ်ႉၼႃႇ ၵေႃႈၼႆႉ ၵေႃႈၶၢမ်ႇမွၵ်ႇမႃးသိုဝ်ႈသိုဝ်ႈၼၼ်ႉ ၼႃႇ။ ၵေႃႈ ၵေႃႈယင်းလႆႈပၢႆးၵီႇလူဝ်ႇမႃး ၵေႃႈပၢႆးၵီႇလူဝ်ႇမႃး ၵေႃႈမွၵ်ႇမႃးသိုဝ်ႈသိုဝ်ႈ လူင်းၵေႃႈ မၼ်းမိူၼ်ၵၼ်လီ ၵေႃႈဝႃႈၼႆဝႃႇ။ ဢဝ်လႆႈၵိၼ်ၼႃႇ ၵေႃႈယႃႇသူၵေႃႈ ၵေႃႈမီးယူႇ 500 ၵေႃႈ 5 ဝၢတ်ႇ မၼ်းၵေႃႈ ၵေႃႈမူႇ ဢမ်ႇပႆႇလႆႈၼမ် ၵေႃႈမူႇ မူႇ 500 ၵေႃႈ မၼ်းလႆႈၵၼ်လၢႆ။